မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ။ တေမီးယူႇသွင်တွၼ်ႈၶႃႈ။ တွၼ်ႈၼိုင်ႈၼႆႉ မီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉၼိုင်ႈ ၺႃးဢဝ်တၢင်းၽိတ်း ယွၼ်ႉပိူဝ်ႈဝႃႈ တၢင်ႇၵူၼ်းဢမ်ႇမီးဝတ်းဝႆႉ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉ ပဵၼ်ၶၢဝ်ႇငၢဝ်းၽေးၵိုင်ႉၵၢင်ႉၶႃႈ မီးၵူၼ်းလူႉသဵင်ႈလႄႈမၢတ်ႇၸဵပ်း ၼႂ်းၼၼ်ႉၼၼ်ႉ ပႃးပီႈၼွင်ႉၵူၼ်းတႆး ဝႃႈၼင်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ၼႆႉၵေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉၼိုင်ႈ ၺႃးဢဝ်တၢင်းၽိတ်း ယွၼ်ႉပိူဝ်ႈဝႃႈ တၢင်ႇၵူၼ်းဢမ်ႇမီးဝတ်းဝႆႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေၵေႃႈ တီႉၺွပ်းတူဝ် သေႃးဢွင်ႇထူၺ်း ဢႃႇယုလႆႈ 36 ပီ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ ယဝ်ႉၵေႃႈ တီႉၺွပ်းလႆႈပႃး ၵူၼ်းၼိူဝ်လူတ်ႉၵႃးမၼ်းၸၢႆး ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁူၵ်းၵေႃႉၶႃႈၼေႃႈ။ ၼႂ်းၼၼ်ႉ ပႃးၵူၼ်းယိင်းလႄႈတင်းၵူၼ်းၸၢႆးၼႆၶႃႈဢေႃႈ။ ၵႃးမၼ်းၼႆႉတႄႉၵေႃႈ ပၢႆႉၵႃးမၼ်းၼႆႉပဵၼ် ၵုင်းထဵပ်ႈမႁႃႇၼၶွၼ်း ส เสือ ห นกฮูก 2431 ဝႃႈၸိူင်ႉၼႆၶႃႈ။ ၸဝ်ႈၼႃႈတီႈၶဝ် တီႉၺွပ်းလႆႈတီႈ မူႇထီႉ 11 ဢိူင်ႇၶွင်သွင် ၸႄႈဝဵင်းၶွင်လူင် ၸႄႈတွၼ်ႈပထုမ်ထႃႇၼီႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းသွၼ်းၼမ်ႉလိူၼ် 5 ၶႃႈၼေႃႈ။ ၸုမ်းၸိူဝ်းဢၼ်တွတ်ႈတၢင်ႇၵူၼ်းဢမ်ႇမီးဝတ်းဝႆႉၼႆႉၵေႃႈ ၵႆႉဢဝ်တိုဝ်ႉတၢင်းၼႆႉသေ ဝူၼ်ႉဝႃႈ ၸဝ်ႈၼႃႈတီႈၶဝ် ၵႂႃႇဢဝ်ႁူမ်ႇလူမ်ႈပၼ်ၵူၼ်းဝၢၼ်ႈၵူၼ်းမိူင်းယဝ်ႉလႄႈ တေလွတ်ႈၼႆသေၵေႃႈ လၵ်ႉလွမ်တွတ်ႈတၢင်ႇၵူၼ်းဢမ်ႇမီးဝတ်းဝႆႉ ႁဵတ်းၼႆဢေႃႈ။ ႁဵတ်းၼၼ်ယဝ်ႉလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈလႆႈထၢမ်မၼ်းၸၢႆးၼႆႉၵေႃႈ လၢတ်ႈဝႃႈ ႁဵတ်းၸိူင်ႉၼႆၼႆႉ မႃးလၢႆပွၵ်ႈလၢႆၵမ်းယဝ်ႉ ႁဵတ်းၼႆၶႃႈဢေႃႈ။ ၼိုင်ႈပွၵ်ႈၼႆႉ မၼ်းၸၢႆးၼႆႉၵေႃႈ လႆႈၵႃႈၸၢင်ႈ 800 ဝၢတ်ႇ တေႃႇၵူၼ်းၼိုင်ႈၵေႃႉ ၸိူင်ႉၼႆၶႃႈ။ ယဝ်ႉၵေႃႈ တေဢဝ်ၵႂႃႇသူင်ႇတီႈၵၢတ်ႇပူဝ်းပေႇ ၸိူင်ႉၼႆၶႃႈဢေႃႈ။ မၼ်းၸၢႆးလၢတ်ႈဝႃႈ မီးၼႃႈတီႈတေႃႉသူင်ႇၵူၼ်းပိူင်လဵဝ်ၵူၺ်း လွင်ႈၵပ်းသိုပ်ႇၵပ်းသၢၼ် ဝႃႈသင်ဝႃႈၸိူင်ႉၼႆ လွင်ႈၸတ်းၵၢၼ်ၸိူင်ႉၼႆၵေႃႈ မၼ်းဢမ်ႇလႆႈႁူႉႁၢင်ႈၸွမ်းၼႆဢေႃႈ။ မၼ်းၸၢႆးၼႆႉၵေႃႈ ယၢမ်ႈထုၵ်ႇၸဝ်ႈၼႃႈတီႈၶဝ်ၼႆႉ ဢဝ်တၢင်းၽိတ်းမႃးယဝ်ႉပွၵ်ႈၼိုင်ႈ ႁဵတ်းၼႆၶႃႈၼႃႇ။ ဢေႃႈ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ဢဝ်တၢင်းၽိတ်းမၼ်းထႅင်ႈၼေႃႈ ၼႂ်းတူတ်ႈတၢမ်ႇတၢင်းၽိတ်း တေႃႉတၢင်ႇၵူၼ်းဢမ်ႇမီးဝတ်းဝႆႉ ႁဵတ်းၼႆၶႃႈဢေႃႈ။ တွၼ်ႈတႃႇႁႅင်းၵၢၼ်တင်းႁူၵ်းၵေႃႉၼၼ်ႉၵေႃႈ ၺႃးတူတ်ႈတၢမ်ႇတီႈဝႃႈ ၶဝ်ႈမိူင်းဢမ်ႇၸွမ်းပၵ်းပိူင်မၢႆမီႈၼႆသေ ၸဝ်ႈၼႃႈတီႈၶဝ် လႆႈဢဝ်တူဝ်သူင်ႇၵႂႃႇတီႈ ႁူင်းပလီႇၶွင်လူင် ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၼႆႉၶႃႈၼႃႇ ၶႂ်ႈယွၼ်းပၼ်တၢင်းႁၼ်ထိုင် လႄႈ ၶႂ်ႈယွၼ်းၾၢင်ႉထိုင်ပၼ် ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၼင်ႇ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ ပဵၼ်ႁႅင်းၵၢၼ်ယၢၼ်မိူင်း ယူႇသဝ်းဝႆႉတီႈမိူင်းထႆးၶႃႈၼေႃႈ။ ပေႃးယဝ်ႉၵေႃႈ မီးလူတ်ႉမီးၵႃးၸိူင်ႉၼႆၶႃႈၼႃႇ ၶၢဝ်းသွၼ်းၼမ်ႉလိူၼ် 5 ဢမ်ႇၼၼ်ၵေႃႈ ၶၢဝ်းလႆႈသိမ်းဝႃႈၶႃႈၼေႃႈ ၵႂႃႇလႄႇၵႂႃႇဢႅဝ်ႇၼႆ သင်ဝႃႈပီႈၼွင်ႉၶႃႈ တၢင်ႇၺႃးၵူၼ်းဢမ်ႇမီးဝတ်းဝႆႉ ၵူၼ်းဢမ်ႇမီးဝတ်းဝႆႉ ယူႇၼိူဝ်ၵႃးပီႈၼွင်ႉၶႃႈ သၢမ်သီႇၵေႃႉၶႃႈၼေႃႈ။ ပေႃးဝႃႈၵႂႃႇၺႃးလၢၼ်ႇၼႆၸိုင် ပိူၼ်ႈၵေႃႈတေထတ်းၶႃႈ ထတ်းၵႂႃႇထတ်းမႃး။ ပေႃးဝႃႈမီးၵူၼ်းဢမ်ႇမီးဝတ်းဝႆႉၼႆ ပီႈၼွင်ႉၶႃႈၵေႃႈ တေၺႃးဢဝ်တၢင်းၽိတ်း မိူၼ်ၸိူင်ႉၼင်ႇဢၼ်ဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တၢင်ႇၵူၼ်းဢမ်ႇမီးဝတ်းဝႆႉၼႆၼၼ်ႉ ၵမ်းလဵဝ်ယဝ်ႉၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉသတိၵၼ် ၵႆႇၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ၶႃႈၼေႃႈ ၸိူဝ်းဢၼ်တိုၵ်ႉၶဝ်ႈမႃးမိူင်းထႆးမႂ်ႇမႂ်ႇ ဢမ်ႇမီးဝတ်းဝႆႉၼႆၵေႃႈ ပွင်ႇၸႂ်ပၼ်ၸဝ်ႈလူတ်ႉၸဝ်ႈၵႃးၶဝ်ၽွင်ႈၶႃႈၼႃႇ။ မၢင်ပွၵ်ႈၼႆႉ ပေႃးဝႃႈၸဝ်ႈလူတ်ႉၸဝ်ႈၵႃး ဢမ်ႇပၼ်ၶီႇလူတ်ႉၶီႇၵႃးၼႆၵေႃႈ သမ်ႉမိူၼ်ႁၢင်ႈႁၢင်ႈၸႃႉၼႃႇၼေႃႈ ဝႃႈ ဢိူဝ်ႈ ႁဵတ်းသင်သူၼႆႉ ပေႉၶီႈထီႇႁႅင်းလႄႈ ဢမ်ႇပၼ်ၶီႇၼႆ။ ၵူၺ်းၵႃႈ သင်ဝႃႈၺႃးလၢၼ်ႇၼႆ မၼ်းၺႃးတႄႉၶႃႈၼႃႇ မၼ်းၺႃးတူဝ်တၢမ်ႇ ၵူၼ်းၵႃႉ ၵူၼ်းတၢင်ႇ ၵူၼ်းလွမ်ၶဝ်ႈမိူင်းၼႆၼၼ်ႉ ၵမ်းလဵဝ်ယဝ်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈၽေးၵိုင်ႉၵၢင်ႉ ဝႃႈၼႆၶႃႈ ပဵၼ်တီႈလမ်းပုၼ်းၼႆၶႃႈၼေႃႈ။ ပဵၼ်ၽေးၵိုင်ႉၵၢင်ႉ ၵႃးၽႃႇၵၼ်တီႈလမ်းပုၼ်း မီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉ မၢတ်ႇၸဵပ်း 10 ပၢႆၼႆၶႃႈဢေႃႈ။ ၼႆႉၵေႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸွႆႈထႅမ်ၵူၼ်းပၢႆႈၽေးၶဝ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈယၢမ်းၵၢင်ၼႂ် မွၵ်ႈ 11 မူင်းပၢႆၼၼ်ႉၶႃႈၼေႃႈ ပဵၼ်ၽေးၵိုင်ႉၵၢင်ႉ ၵႃးၽႃႇၵၼ်တီႈၼိူဝ်သဵၼ်ႈတၢင်းလူင် ၵဵင်းမႂ်ႇ လမ်းပုၼ်း တေႃႇၼႃႈလၢၼ်ႉၶၢႆၽႃႈမႆထႆး ပွၵ်ႉၶူဝ်ၶႄႇ ဢိူင်ႇသီႇဝူဝ်းပၢၼ်း ၸႄႈဝဵင်းလမ်းပုၼ်း ဝႃႈႁဵတ်းၸိူင်ႉၼႆၶႃႈ။ ၵႃးဢၼ်ၽႃႇၵၼ်ၼၼ်ႉတႄႉၵေႃႈ ပဵၼ်ၵႃးသႅၼ်း SUV သီၶၢဝ်လႄႈ ၵႃးႁၢႆႉလၵ်ႉသီလမ် ၽႃႇၺႃးၵၼ်ၶႃႈ။ မိူဝ်ႈတႄႇမၼ်းတႄႉၵေႃႈ မီးၵူၼ်းမၢတ်ႇၸဵပ်း 13 ၵေႃႉႁႄႉၼႆၼေႃႈ ပဵၼ်ၵူၼ်းဢၼ်ၶီႇမႃးၸွမ်းၵႃးႁၢႆႉလၵ်ႉသီလမ်ၼၼ်ႉၶႃႈ။ ၸဝ်ႈၼႃႈတီႈၾၢႆႇၸွႆႈထႅမ်ၵူၼ်းထူပ်းၽေးၶဝ်ၼႆႉၵေႃႈ လႆႈႁိမ်ၼႄသေ ဢဝ်သူင်ႇၵႂႃႇတီႈႁူင်းယႃၸိူင်ႉၼႆၶႃႈ။ ဝၢႆးၼၼ်ႉၼႆႉ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇသွင်ၵေႃႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ ဢၼ်ပဵၼ်ၸၢႆးတႆးထိူၼ်ႇ ၽူႈၸွႆႈထႅမ်တူင်ႇဝူင်းၵူၼ်းတႆးတီႈၵဵင်းမႂ်ႇၶႃႈၼေႃႈ ၵေႃႈလၢတ်ႈတီႈငဝ်းႁၢင်ႈသဵင်တႆးဝႃႈ ၵေႃႉဢၼ်သဵင်ႈၵၢမ်ႇၵႂႃႇၼၼ်ႉၶႃႈ ပဵၼ်ပီႈၼွင်ႉတႆး တႃႇၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ပႃႈၼၢင်းဢုင်း ဢႃႇယုလႆႈ 60 ပီ ပဵၼ်ၵူၼ်းၸႃႇတိ ဢိူင်ႇႁၢႆးသႅင် ဝဵင်းလၢႆးၶႃႈ။ ထႅင်ႈၵေႃႉၼိုင်ႈၼႆႉၵေႃႈ ပဵၼ်ၼၢင်းယိင်းၼင်ႇၵၼ်ၶႃႈၼႃႇ ၸိုဝ်ႈႁွင်ႉဝႃႈ ၼၢင်းလႃႉမေႇ ၵူၺ်းၵႃႈဝႃႈ ယူႇဝႆႉႁူင်းယႃၵေႃႉတီႈလႄႈ ပႆႇလႆႈထၢမ်လၢႆးႁူဝ်ယွႆႈယႅမ်ႈမၼ်းၼႆၼေႃႈ။ ၵူၺ်းလႆႈႁူႉဝႃႈ ၶဝ်ယူႇတီႈဝဵင်းႁႅင် မႃးသူႇၸႂ်ပီႈၼွင်ႉ မႃးဝႆႈၽြႃး သမ်ႉလႆႈမႃးထူပ်းၽေးၸိူင်ႉၼင်ႇၼႆၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈ တင်းၼမ်တင်းလၢႆၶႃႈၼေႃႈ။ မိူဝ်ႈလဵဝ်ပဵၼ်ၶၢဝ်းသွၼ်းၼမ်ႉသၢင်းၵႅၼ်ႇၶႃႈ ၵူၼ်းၵႂႃႇတႃႈပႆတၢင်းၵေႃႈ ၼမ်တႄႉတႄႉၶႃႈ။ လူတ်ႉၵႃးၸွမ်းသဵၼ်ႈတၢင်းသၢႆတၢင်းၼႆ ၸိူင်ႉၼႆၵေႃႈ မၼ်းၵေႃႈၼမ်ႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ႁႅဝ်ၵေႃႈ ၵူႈပီပီၶႃႈ ပေႃးဝႃႈႁွတ်ႈထိုင်မႃး ၶၢဝ်းသွၼ်းၼမ်ႉသၢင်းၵႅၼ်ႇၼႆ ၸိူင်ႉၼႆၶႃႈၼေႃႈ ၵေႃႈမီးၽေးၵိုင်ႉၵၢင်ႉဝႃႈ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၵူၼ်းမၢတ်ႇၸဵပ်းဝႃႈသင်ဝႃႈ ၸိူင်ႉၼႆၼႆၵေႃႈ မီးယူႇၵူႈပီပီယဝ်ႉဝႃႈ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပေႃးဝႃႈတေဢွၵ်ႇတၢင်းဢွၵ်ႇတၢင်းၼႆ ၸိူင်ႉၼႆၵေႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းပီၼႆႉၼႆၶႃႈၼႃႇ တီႈၼႂ်းမိူင်းၸိုင်ႈထႆးၼေႃႈ ပိူၼ်ႈၵေႃႈလႆႈဢွၵ်ႇပၵ်းပိူင်မၢႆမီႈၵမ်းသိုဝ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇႁူတ်းၼမ်ႉၺႃးၵူၼ်းတီႈဢၼ်ပိူၼ်ႈဢမ်ႇၶႂ်ႈလဵၼ်ႈၼမ်ႉ ဢၼ်ၼႆႉၵေႃႈ ၸၢင်ႈၺႃးဢဝ်တၢင်းၽိတ်းမိူၼ်ၵၼ်ၼေႃႈ။ ပေႃးဝႃႈႁဝ်းၶႃႈဢဝ်ၼမ်ႉဝူၺ်ႇႁၢင်ႈႁူတ်းသႂ်ႇပိူၼ်ႈလႄႈ ၸိူင်ႉၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းၼေႃႈ။ ဢဝ်ၼမ်ႉၶႅင်ႁူတ်းဝႃႈသင်ဝႃႈ ၸိူင်ႉၼႆၼေႃႈ မၼ်းၵေႃႈၸၢင်ႈၺႃးဢဝ်တၢင်းၽိတ်းမူတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈၵႂႃႇလႄႇၵႂႃႇဢႅဝ်ႇၼႆၵေႃႈ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၸွမ်းၼင်ႇပိူင်ပေႃႇလသီႇ ဢၼ်ပိူၼ်ႈတမ်းဝၢင်းဝႆႉၼၼ်ႉသေၵမ်းၼႆၶႃႈၼေႃႈ။ ၶႃႈတေယွၼ်းမႃးဢၢၼ်ႇၼႄႁူဝ်ယွႆႈယႅမ်ႈပီႈၼွင်ႉၶႃႈထႅင်ႈဢိတ်းၼိုင်ႈၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇႁူတ်းၺႃးၵူၼ်းတီႈဢၼ်ပိူၼ်ႈဢမ်ႇၶႂ်ႈလဵၼ်ႈၼမ်ႉ ပိူၼ်ႈဢမ်ႇယွမ်း ပေႃးဝႃႈၼႆၸိုင် ၸၢင်ႈၺႃးတၢမ်ႇၶွၵ်ႈ 1 လိူၼ် ယဝ်ႉၵေႃႈ မႂ်ငိုၼ်းဢမ်ႇပူၼ်ႉ 10,000 ဝၢတ်ႇၼႆၶႃႈဢေႃႈ။ သင်ဝႃႈႁဝ်းၶႃႈဢဝ်ၼမ်ႉသႂ်ႇလေႃးတင်းၼမ်ႉၶႅင် ဢဝ်ၼမ်ႉၶႅင်မႃးၸေႈၼမ်ႉႁေႁူတ်းၶႃႈ ဢၼ်ၼႆႉၵေႃႈ ၺႃးၶွၵ်ႈဢမ်ႇပူၼ်ႉ 1 လိူၼ် မႂ်ငိုၼ်းဢမ်ႇပူၼ်ႉ 10,000 ဝၢတ်ႇၶႃႈ။ သင်ဝႃႈၸႂ်ႉၵွင်ႈသိတ်းၼမ်ႉႁႅင်းႁႅင်းႁူတ်းသႂ်ႇပိူၼ်ႈ ဢၼ်ၼႆႉတူၵ်းၶွၵ်ႈဢမ်ႇပူၼ်ႉ 2 ပီ မႂ်ငိုၼ်းဢမ်ႇပူၼ်ႉ 4,000 ဝၢတ်ႇၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇဝၵ်ႉၵႂႃႇတဝ်ႈ မႄႈယႃႈၼၢင်းယိင်းၼႆၸိုင် ၸၢင်ႈၺႃးၶွၵ်ႈဢမ်ႇပူၼ်ႉ 10 ပီ မႂ်ငိုၼ်းဢမ်ႇပူၼ်ႉ 200,000 ၶႃႈ။ ၵမ်းၼႆႉသမ်ႉ ၼၢင်းယိင်းၶႃႈၼေႃႈ ၸိူဝ်းဢၼ်သႂ်ႇပိတ်းသႂ်ႇပွတ်း ပွႆႇပူၺ်ၸိူဝ်းၼႆႉၵေႃႈ ၸၢင်ႈၺႃးမႂ်ငိုၼ်းဢမ်ႇပူၼ်ႉ 5,000 ဝၢတ်ႇၼႆဢေႃႈ။ ထႅင်ႈၶေႃႈၼိုင်ႈ လိုၼ်းသုတ်းၶႃႈၼေႃႈ ပိုတ်ႇၽဵင်းၵႂၢမ်းသဵင်လင် ပိုတ်ႇၽဵင်းၵႂၢမ်းသဵင်လင် ဢူၼ်ႈဢၢၼ်ႇမေႃးမႄး ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢင်ႈၺႃးၶွၵ်ႈဢမ်ႇပူၼ်ႉ 1 လိူၼ် မႂ်ငိုၼ်းဢမ်ႇပူၼ်ႉ 2,000 ဝၢတ်ႇ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM 108 ဢွၵ်ႇဝႆႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။